မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇၶမ်း ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 16 လိူၼ်ထူၼ်ႈ 5 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ် ပီႈပီႈၼွင်ႉၼွင်ႉႁဝ်းၶႃႈ မႃးႁပ်ႉထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈငဝ်းလၢႆး ၶူဝ်းႁႄႈၶူဝ်းတိုၼ်း မေႃႇငိုၼ်းမေႃႇၶမ်း သၽႃႇဝၾိင်ႈတိုၼ်း တီႈၼႂ်းမိူင်းတႆး ဝႃႈၸိူင်ႉၼင်ႇၼႆ ၼႆၶႃႈဢေႃႈ။ ၶႅပ်းႁၢင်ႈ ဢၼ်ပီႈပီႈၼွင်ႉၼွင်ႉႁဝ်းၶႃႈ လႆႈႁၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ တေလႆႈဝႃႈပဵၼ် ၶႅပ်းႁၢင်ႈလႃႇပွမ် ဢၼ်ပိူင်ႉၼႄဝႃႈ လႅပ်ႈမီးၵၢၼ်ၶုတ်းႁႄႈႁႃယၢပ်ႇ သွင်ပိုၼ်ႉတီႈ ၼႂ်းမိူင်းယွၼ်း မိူင်းသၢတ်ႇပွတ်းၸၢၼ်း ႁၢင်ႇၵႆလႅၼ်လိၼ်မိူင်းထႆး ပွတ်းႁွင်ႇ မွၵ်ႈ 25 ၵီႇလူဝ်ႇမီႇတႃႇ ယူႇတေႃႇၼႃႈ ၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ။ ယွၼ်ႉပိူဝ်ႈဝႃႈ ၵွင်ႉသၢၼ် တီႈၵၢၼ်ၶုတ်းႁႄႈႁႃယၢပ်ႇၼၼ်ႉ ၶူၼ်ႉၶဝ်ႈၸွမ်းၼမ်ႉသေ လႆၶဝ်ႈမႄႈၼမ်ႉၵူၵ်းလႄႈ ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉ တၢင်းပၢႆးယူႇလီ ၵူၼ်းမိူင်းတင်းသွင်ၾၢႆႇ ၸိူဝ်းယူႇသဝ်းပိုင်ႈဢိင်မႄႈၼမ်ႉၵူၵ်း တွၼ်ႈတၢင်းတႂ်ႈ ဢၼ်မီးႁူဝ်ၵူၼ်းလၢၼ်ႉပၢႆၼၼ်ႉ ႁဵတ်းၼႆၶႃႈဢေႃႈ။ ပိူင်ၾၢင်ႁၢင်ႈ ထၢင်ၶုတ်းႁႄႈ ဢၼ်လႃႇပွမ်ပိူင်ႉၼႄၼၼ်ႉ မီးထၢင်ၼမ်ႉယႂ်ႇမူၼ်းမူၼ်း တၢမ်းၶပ်ႉၵၼ်ဝႆႉ ပဵၼ်ၸၼ်ႉပဵၼ်ၸၼ်ႉ မိူၼ်ပိူင်ၾၢင်ႁၢင်ႈ ၵၢၼ်ၶုတ်းႁႄႈႁႃယၢပ်ႇ ၼႂ်းၸႄႈမိူင်းၶၢင် ဢၼ်ၶွမ်ႇပၼီႇၶႄႇ ၶုတ်းႁႃႁႄႈယၢပ်ႇ သွင်သႅၼ်း ႁႄႈထိူဝ်ႇပီႇယႅမ်ႇ လႄႈ တိတ်ႉသပရူဝ်ႇသီႇယမ်ႇ ၵႂၢင်ႈၵႂၢင်ႈၶႂၢင်ၶႂၢင်ၼၼ်ႉယဝ်ႉၼႆၶႃႈ။ ၵၢၼ်ၶုတ်းႁႄႈႁႃယၢပ်ႇ ၼႂ်းမိူင်းၶၢင်ၼၼ်ႉ တုမ်ႉတိူဝ်ႉသၽႃႇဝၵႂၢင်ၶႂၢင် မီးၼမ်ႉၵွင်ႉၸိုမ်းလႆဢွၵ်ႇ ပႃးၸဵမ်လွင်ႈထွၵ်ႇၼမ်ႉၵွင်ႉ သၢၼ်ပႅတ်ႈတၢင်းတေႃႇၼမ်ႉ သႂ်ႇၼႂ်းႁူၺ်ႈၼႂ်းလွႆ ၼင်ႇႁိုဝ်တေၸၢင်ႈထွင်ဢဝ်ႁႄႈႁႃယၢပ်ႇဢွၵ်ႇၼၼ်ႉယဝ်ႉ။ ၵွင်ႉသၢၼ်ၼၼ်ႉၶႃႈ ၶိုၼ်းလႆၶဝ်ႈၼႂ်းထၢင်ဢၢင်ႇယႂ်ႇၵႂၢင်ႈမူၼ်း တီႈဢၼ်ဢဝ်ၵွင်ႉသၢၼ်သႂ်ႇလေႃးထႅင်ႈ ပိူဝ်ႈတႃႇယၢႆႈဢဝ်ႁႄႈႁႃယၢပ်ႇၼၼ်ႉ ႁဵတ်းၼၼ်ဢေႃႈ။ ၶႅပ်းႁၢင်ႈလႃႇပွမ်ၼၼ်ႉ ၸီႉၼႄထႅင်ႈဝႃႈ ၵၢၼ်ၶုတ်းႁႄႈႁႃယၢပ်ႇ ဢၼ်မီးတၢင်းဢွၵ်ႇမႄႈၼမ်ႉၵူၵ်းၼၼ်ႉ ႁၢင်ႇၵႆ 3.6 ၵီႇလူဝ်ႇမီႇတႃႇ တႄႇၶုတ်းၸဵမ်မိူဝ်ႈၵၢင်ပီ 2023 လႄႈ ၵၢၼ်ၶုတ်းႁႄႈႁႃယၢပ်ႇ ဢၼ်မီးတၢင်းတူၵ်းမႄႈၼမ်ႉၵူၵ်း ႁၢင်ႇၵႆ 2.6 ၵီႇလူဝ်ႇမီႇတႃႇၼၼ်ႉၵေႃႈ တႄႇၶုတ်းမႃးၸဵမ်မိူဝ်ႈၵၢင်ပီ 2023။ လွင်ႈၶုတ်းၶမ်းၸွမ်းသၢႆမႄႈၼမ်ႉၵူၵ်း ၼႂ်းမိူင်းယွၵ်ႈၼႆႉ မီးသိုဝ်ႇၶၢဝ်ႇၵမ်းၵမ်း တႅမ်ႈဢွၵ်ႇပၼ်မႃး ၶပ်ႉၶပ်ႉတၢမ်းတၢမ်း တေႃႇထိုင်ယၢမ်းၽွင်းတေႃႈလဵဝ်။ ၶႅပ်းႁၢင်ႈလႃႇပွမ် ပိူင်ႉၼႄပိူင်ၵၢၼ် ၵၢၼ်ၶုတ်းႁႄႈ မိူၼ်ႁႄႈႁႃယၢပ်ႇၼၼ်ႉ ပႅၵ်ႇပိူင်ႈၵၼ်တင်းပိူင်ၵၢၼ်ၶုတ်းၶမ်းၸွမ်းသၢႆမႄႈၼမ်ႉၵူၵ်းတႄႉတႄႉ။ ၶႅပ်းႁၢင်ႈလႃႇပွမ် ဢၼ်ပိူင်ႉၼႄ ထၢင်ဢၢင်ႇထွၵ်ႇၼမ်ႉၸႂ်ႉ ထၢင်ၶုတ်းၶမ်းၸွမ်းသၢႆမႄႈၼမ်ႉ သၢႆတၢင်းဢွၵ်ႇမိူင်းသၢတ်ႇၼၼ်ႉၵေႃႈ ပႅၵ်ႇပိူင်ႈမိူၼ်ၵၼ်။ လွင်ႈတုမ်ႉတိူဝ်ႉတၢင်းၶူဝ်းတိုၼ်းသၽႃႇဝလႄႈ တူင်ႇဝူင်းၵူၼ်းၸိူဝ်းယူႇႁိမ်းၸမ် ထၢင်ၶုတ်းႁႄႈႁႃယၢပ်ႇ ၼႂ်းမိူင်းၶၢင်ၼၼ်ႉ မီးၵၢၼ်ၵဵပ်းၶေႃႈမုၼ်းဝႆႉလီငၢမ်း။ ၼမ်ႉၵွင်ႉသၢၼ် တီႈၵၢၼ်ၶုတ်းႁႄႈႁႃယၢပ်ႇၼၼ်ႉ ၸိုမ်းဢွၵ်ႇၶဝ်ႈၼႂ်းလိၼ်သေ ႁဵတ်းႁႂ်ႈလိၼ်ၵူၼ်ႇပင်းလႄႈ မီးၵွင်ႉသၢၼ်တိတ်းၸွမ်းလႅၼ်လိၼ်လႄႈ မႄႈၼမ်ႉ ႁဵတ်းႁႂ်ႈပႃလႄႈသတ်းတၢင်ႇၸိူဝ်း လူႉသဵင်ႈသၢႆၸႂ်ယဝ်ႉ။ ၵွင်ႉမၼ်းၼႆႉ ၸိုမ်းၶဝ်ႈၼႂ်းၼမ်ႉလႄႈ ၸိူဝ်ႉၽၼ်းမၢၵ်ႇၶဝ်ႈတဝ်ႈၼမ်ႉ ပဵၼ်မိူဝ်ထႅင်ႈ ႁဵတ်းၼႆၶႃႈဢေႃႈ။ ထၢင်မိူင်းၶုတ်းႁႄႈႁႃယၢပ်ႇ ၼႂ်းမိူင်းယွၼ်းၼႆႉၵေႃႈ လႅပ်ႈမီးၵၢၼ်ပွႆႇငူၼ်ႉၵွင်ႉသၢၼ်မၼ်း ၶဝ်ႈၼႂ်းမႄႈၼမ်ႉၵူၵ်းသေ ႁဵတ်းႁႂ်ႈၼမ်ႉၵူၵ်းဢၼ်မီးၵွင်ႉသၢၼ်ၵၢၼ်ၶုတ်းၶမ်း ၶူၼ်ႉၶဝ်ႈၸွမ်းယူႇယဝ်ႉၼၼ်ႉၶႃႈ ႁဵတ်းႁႂ်ႈႁၢင်ႈႁၢႆႉလိူဝ်သေၵဝ်ႇထႅင်ႈ။ လွင်ႈၼႆႉ ဢဝ်ယိၼ်းပဵၼ်ၽေးၶဵၼ်လွၵ်ႇငိုတ်ႈ ပၢႆးယူႇလီ ၵူၼ်းဝၢၼ်ႈၵူၼ်းမိူင်း ၸိူဝ်းယူႇသဝ်းၸွမ်းသၢႆမႄႈၼမ်ႉၵူၵ်း ၼႂ်းမိူင်းတႆးပွတ်းၸၢၼ်းလႄႈ မိူင်းထႆးပွတ်းႁွင်ႇ။ ၼႂ်းမိူင်းထႆးတႄႉၵေႃႈ မႄႈၼမ်ႉၵူၵ်း လုၵ်ႉတၢင်းတႃႈတွၼ်း ၸႄႈဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇသေ လႆၶၢမ်ႈၶဝ်ႈၸူး ၸႄႈတွၼ်ႈၵဵင်းႁၢႆးယဝ်ႉ သိုပ်ႇလႆလူင်းၸူး မႄႈၼမ်ႉၶွင် တီႈၸႄႈဝဵင်းၵဵင်းသႅၼ်။ ၵၢၼ်ၶုတ်းႁႄႈႁႃယၢပ်ႇလႄႈ ၽွၼ်းႁၢႆႉၸႃႉၶၢမ်ႈလႅၼ်လိၼ် ဢၼ်ၸၢင်ႈတုမ်ႉတိူဝ်ႉသၽႃႇဝလႄႈ တူင်ႇဝူင်းၵူၼ်းၸိူဝ်းၼႆႉ လွင်ႈမႃးပဵၼ်တၢင်းမႆႈဢူၵ်းၼၵ်းၸႂ် တႄႉတႄႉၼႆႉၼေႃႈ။ တုၵ်းယွၼ်းႁႂ်ႈၸဝ်ႈၼႃႈတီႈတင်းသွင်ၾၢႆႇ လူင်းၵူတ်ႇထတ်းယဝ်ႉ ဢဝ်ၶေႃႈမုၼ်း ၵဵဝ်ႇၵပ်းလူၺ်ႈလွင်ႈၵၢၼ်ၶုတ်းမိူင်ႇႁႄႈတင်းသဵင်ႈ ပိုတ်ႇၼႄၵူၼ်းမိူင်း ႁႂ်ႈလႆႈႁပ်ႉႁူႉ ၸႅင်ႈလႅင်းတူဝ်ႈထိုင်ၼၼ်ႉယဝ်ႉ။ မိူင်းယွၼ်း ဢွင်ႈတီႈဢၼ်မီးမိူင်ထၢင်ၶုတ်းႁႄႈႁႃယၢပ်ႇၼႆႉ မီးယူႇဝႆႉၼႂ်းပိုၼ်ႉတီႈ ဢၼ်သိုၵ်းမၢၼ်ႈလႄႈ သိုၵ်းဝႃႉ UWSA ႁူမ်ႈၵၼ်ၵုမ်းၵမ်ၼႆၶႃႈ။ ဢေႃႈၶႃႈ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ဝႅပ်ႉသၢႆႉ SXRF ၶႃႈၼေႃႈ 950 လႄႈ ၵူၼ်းၸိုင်ႈတႆး ဢွၵ်ႇဝႆႉၼႆၶႃႈ။ သင်ဝႃႈပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ၶႂ်ႈတွင်ႈထၢမ်ထႅင်ႈ လၢႆးႁူဝ်ယွႆႈယႅမ်ႉမၼ်း ပေႃးဝႃႈၼႆၸိုင် ၵပ်းသိုပ်ႇတွင်ႈထၢမ်လႆႈတီႈ ၸၢႆးႁေႃသႅင် မၢႆၾူၼ်း 66947286696 ၼႆၶႃႈ။ ယိင်းလႅင်းႁၢၼ် မၢႆၾူၼ်း 18254254099၊ ယိင်းႁွမ် မၢႆၾူၼ်း 66828932552 ၼႆၶႃႈဢေႃႈ။ ဢၼ်ၼႆႉ ၾၢႆႇထႆးၼႆၶႃႈၼေႃႈ။ ၵေႃႈ သီႇၽႃႇသႃႇၶႃႈ၊ ထႆး မၢၼ်ႈ ဢင်းၵိတ်ႉ သျၢၼ်း ၼႆၶႃႈၼေႃႈ။ ပီႈၼွင်ႉၶႃႈ ၶႂ်ႈတွင်ႈထၢမ်တၢင်းၽႃႇသႃႇလႂ်ၵေႃႈလႆႈၶႃႈ။ ပေႃးဝႃႈတေတွင်ႈထၢမ်တၢင်းၽႃႇသႃႇတႆးလႄႈဢင်းၵိတ်ႉၼႆ ၵပ်းႁႃၸၢႆးႁေႃသႅင်၊ ပေႃးဝႃႈၽႃႇသႃႇမၢၼ်ႈသမ်ႉတီႈယိင်းလႅင်းႁၢၼ်၊ ၽႃႇသႃႇထႆးသမ်ႉတီႈယိင်းႁွမ် ၼႆၶႃႈဢေႃႈ။ လုၵ်ႉတီႈၼႆႈႁေလႄႈၶႃႈ တေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ ၵႂႃႇတူၺ်းၶိုၼ်းၶႃႈၼေႃႈ။ မိူဝ်ႈပူၼ်ႉမႃးၼၼ်ႉၶႃႈ ယူႇတီႈၵူၼ်းဝၢၼ်ႈၶဝ်ၼႆႉၵေႃႈ လႆႈဢွၼ်ၵၼ်ဢွၵ်ႇမႃးၶႃႈၼေႃႈ၊ ဢွၵ်ႇမႃးၶွၼ်ႈတုမ်ၵၼ် ပီႈၼွင်ႉထႆး 700 ၶႃႈ ၶွၼ်ႈတုမ်ၵၼ် ပိူဝ်ႈတႃႇၵႅတ်ႇၶႄ မႄႈၼမ်ႉၵူၵ်း ယွၼ်ႉပိူဝ်ႈဝႃႈ ၵၢၼ်ၶုတ်းၶမ်းတၢင်းပွတ်းၸၢၼ်းမိူင်းသၢတ်ႇ ႁၢင်ႇၵႆ 30 ၵီႇလူဝ်ႇမီႇတႃႇ ၶုတ်းၶမ်းယူႇ 24 ၸူဝ်ႈမူင်း ဝႃႈႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပူၼ်ႉမႃးမိူဝ်ႈဝၼ်းထီႉ 14 လိူၼ်ထူၼ်ႈထီႉ 3 ပီ 2025 ၼၼ်ႉၶႃႈၼေႃႈ။ ပီႈၼွင်ႉထႆး 700 ပၢႆ ၼႂ်းပိုၼ်ႉတီႈတႃႈတွၼ်း ဝဵင်းမႄႈဢၢႆး ၸႄႈတွၼ်ႈၵဵင်းမႂ်ႇ ၶွၼ်ႈတုမ်ၵၼ်တီႈႁူင်းႁဵၼ်းၸၼ်ႉသုင် ၼႂ်းဝဵင်းတီႈၼိုင်ႈသေ ယၢင်ႈပႆတၢင်းၵႂႃႇၸူးမႄႈၼမ်ႉၵူၵ်း ပိူဝ်ႈတႃႇတုၵ်းယွၼ်းႁႂ်ႈဢွၼ်ၵၼ်ၵႅတ်ႇၶႄမႄႈၼမ်ႉ ၼႂ်းဝၼ်းႁူမ်ႈၵၼ်တူင်ႉၼိုင်တႃႇမႄႈၼမ်ႉလုမ်ႈၾႃႉ ႁဵတ်းၼႆၶႃႈဢေႃႈ။ ၵူၼ်းမိူင်းပိုၼ်ႉတီႈၶဝ်ၼၼ်ႉၶႃႈ ယိပ်းတင်းပၢႆႉဢၼ်သၢၼ်ၶတ်း လွင်ႈလူႉသုမ်းၶၢမ်ႈလႅၼ်လိၼ် ၵွပ်ႈလႆႈႁပ်ႉလွင်ႈတုမ်ႉတိူဝ်ႉ ယွၼ်ႉပိူဝ်ႈဝႃႈ ၵၢၼ်ၶုတ်းႁႄႈ လွင်ႈတႅပ်းမႆႉယႃႉပႃႇထိူၼ်ႇၶိူဝ်း ၸွမ်းသၢႆမႄႈၼမ်ႉၵူၵ်း ၼႂ်းမိူင်းတႆးပွတ်းဢွၵ်ႇ ဢၼ်ႁဵတ်းႁႂ်ႈၼမ်ႉဢမ်ႇၸိုၼ်ႈသႂ်လႄႈ ၶီႈၵူမ်ႇလိၼ် လႆထူမ်ႈထူမ်ႈၼႂ်းပိုၼ်ႉတီႈ ၽွင်းၼမ်ႉၼွင်း မိူဝ်ႈပီၵၢႆတီႈပူၼ်ႉမႃးၼၼ်ႉ ႁဵတ်းၼႆၶႃႈဢေႃႈ။ ၶေႃႈပိုၼ်ၽၢဝ်ႇၵူၼ်းပိုၼ်ႉတီႈ ဢၼ်ဢွၼ်ၵၼ်သေ ၸတ်းပၢင်ၶွၼ်ႈတုမ်ၶဝ်ၼၼ်ႉ မီးဝႃႈ လွင်ႈၼမ်ႉႁႅင်ႈလႅင်ႉ ၼမ်ႉၼွင်း ၾႆးထိူၼ်ႇၾႆးပႃႇ မိူင်းမူဝ်းလႄႈ ရႃႇသီႇဢုတုၾိင်ႈၾႃႉ လႅၵ်ႈလၢႆႈၸိူဝ်းၼႆႉ ႁဵတ်းႁႂ်ႈမီးလွင်ႈတုမ်ႉတိူဝ်ႉ တင်းတူဝ်တင်းၸႂ်လႄႈ ၶူဝ်းၶွင်ၵူၼ်းမိူင်းၼႂ်းပိုၼ်ႉတီႈၵူႈၵေႃႉ ၽေးၸိူင်ႉၼင်ႇၼႆၼႆႉ မၼ်းပဵၼ်ၵူၼ်းႁဵတ်း ယွၼ်ႉပိူဝ်ႈဝႃႈ ယႃႉပႃႇထိူၼ်ႇၶိူဝ်းပႃႇမႆႉ တင်ႈၸႂ်ဢဝ်ၾႆးၸုတ်ႇၽဝ်ပႃႇထိူၼ်ႇ ၶုတ်းႁႄႈလႄႈ ႁဵတ်းသၢင်ႈၽၢႆယႂ်ႇလူင် ဢၼ်ၶိုၼ်းယႃႉမႄႈၼမ်ႉၵူၵ်းလႄႈ မႄႈၼမ်ႉတၢင်မႄႈလူႉလႅဝ်ၼၼ်ႉယဝ်ႉ။ ၵွပ်ႈၼၼ်လႄႈ ၶႂ်ႈပုၵ်းတိုၼ်ႇၵူၼ်းၼႂ်းတူင်ႇဝူင်းၼႂ်းပိုၼ်ႉတီႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ၵဵဝ်ႇလူၺ်ႈလွင်ႈတုမ်ႉယွၼ်ႈၸိူဝ်းၼႆႉ ႁႂ်ႈလႆႈႁပ်ႉႁူႉသေ တိုၵ်းသူၼ်းႁႂ်ႈၵိုတ်းလွင်ႈယႃႉၶူဝ်းတိုၼ်းသၽႃႇဝ ဢၼ်ႁဵတ်းႁႂ်ႈတုမ်ႉတိူဝ်ႉတေႃႇပၢႆးယူႇလီ ၵၢၼ်ႁႃၵိၼ်လဵင်ႉတွင်ႉလႄႈ ဢၼ်ၵၢၼ်ႁႃၵိၼ်လဵင်ႉတွင်ႉလႄႈ ၶၢဝ်းတၢင်းမိူဝ်းၼႃႈႁဝ်းၼၼ်ႉသေၵမ်းၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် မိူဝ်ႈတီႈပူၼ်ႉမႃးၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ လွင်ႈၵၢၼ်ၶုတ်းၶမ်းၸိူဝ်းၼၼ်ႉႁဵဝ်ၵေႃႈ ႁဵတ်းႁႂ်ႈမီးလွင်ႈလူႉသုမ်းယႂ်ႇလူင် ယွၼ်ႉမႄႈၼမ်ႉၵူၵ်းၼွင်းၼေႃႈ လုမ်ႇထူမ်ႈၼႂ်းလိူၼ်ထူၼ်ႈထီႉ 9 ပီ 2024 တီႈပူၼ်ႉမႃး မိူၼ်ၼင်ႇတီႈဝၢၼ်ႈပဵင်းၶမ်း ဝၢၼ်ႈတႆး ဢၼ်မီးၼႂ်းဢိူင်ႇမိူင်းယွၼ်းၼၼ်ႉ ၺႃးၼမ်ႉလႄႈ ၶူၺ်ၶီႈလိၼ်ထူမ်ႈသႂ်ႇတင်းဝၢၼ်ႈ ၸွမ်းလႅၼ်လိၼ်တၢင်းၾင်ႇမိူင်းထႆး တီႈတႃႈတွၼ်းလႄႈ တၢင်ႇဝၢၼ်ႈ ၸွမ်းသၢႆမႄႈၼမ်ႉၵူၵ်း ၼႂ်းဝဵင်းၵဵင်းမႂ်ႇ မိူင်းထႆးပွတ်းႁွင်ႇၵေႃႈ ၺႃးတိူဝ်ႉၶိူၵ်ႈႁႅင်းတႄႉတႄႉ ႁဵတ်းၼႆၶႃႈဢေႃႈ။ ဢၼ်ၶုတ်းၼႆႉၶႃႈ ပိူင်လူင်မၼ်းတႄႉၵေႃႈ ပဵၼ်ၶွမ်ႇပၼီႇၶႄႇသီႇဢၼ် မီးၵူၼ်းႁဵတ်းၵၢၼ်ၶဝ် 300 ပၢႆ ၵမ်ႈၼမ်ပဵၼ်ၶႄႇၼႆၼေႃႈ။ ၶဝ်ၶုတ်းၼိူဝ်လွႆလႄႈ ၸွမ်းသၢႆမႄႈၼမ်ႉၵူၵ်း ၼႂ်းၼမ်ႉၵေႃႈ ၶဝ်မီးႁိူဝ်းၶုတ်းမၼ်းၸွမ်းထႅင်ႈ ဝႃႈႁဵတ်းၸိူင်ႉၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၵဝ်ႉငဝ်ႈသုၼ်လႆႈၵူၼ်းၸိုင်ႈတႆး SXRF ၶႃႈၼေႃႈ တႅမ်ႈတၢင်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼႃႇ တီႈၼႂ်းမိူင်းတႆးၼႆႉၼေႃႈ မီးၶူဝ်းႁႄႈၶူဝ်းတိုၼ်းသၽႃႇဝၼႆႉ တင်းၼမ်တင်းလၢႆၶႃႈၼေႃႈ မေႃႇႁႄႈ မေႃႇၸိုၼ်း မေႃႇၶမ်း မေႃႇသင်ဝႃႈၼႆ။ ပေႃးဝႃႈမႃးထၢမ်တူၺ်း ၵူၼ်းၼႂ်းပိုၼ်ႉတီႈ ၸွင်ႇလႆႈၸၢမ်းႁိုဝ်ၼႆၼေႃႈ။ ၵူၼ်းၼႂ်းပိုၼ်ႉတီႈ မၢင်ၵေႃႉၵေႃႈႁူႉၼႃႇ မၢင်ၵေႃႉယင်းဢမ်ႇႁူႉ ပႆႇပဵၼ်ၶၢဝ်ႇ မၢင်ၵေႃႉယင်းဢမ်ႇႁူႉ။ ၵူၺ်းၵႃႈဝႃႈ ၵူၼ်းတၢင်ႇတီႈၶဝ်တႄႉ ပိူၼ်ႈၵေႃႈမႃးၸၢမ်းႁႂ်ႈၼႆၼေႃႈ ၸွင်ႇမႅၼ်ႈၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း ပေႃးတေလႆႈႁပ်ႉထွမ်ႇ လႄႈ လႆႈႁပ်ႉႁူႉၼၼ်ႉ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်သေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။